မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မီးၶၢဝ်ႇလီ ပီႈၼွင်ႉ ဢၼ်လႆႈမႃးလႅၵ်ႈမၢႆၽူင်း တီႈလုင်းသြႃႇမိူင်းလီ ၶေႃႈၵႂႃႇၸႂ်ႉ ပဵၼ်ၵူၼ်းၵႆႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ပဵၼ်ၵူၼ်းၵႆႉၼႃႇ ႁဵတ်းထူဝ်ႇပူႇဢုၼ်ႇၶၢႆ ႁဵတ်းထူဝ်ႇပူႇဢုၼ်ႇႁႂ်ႈၶၢႆ ႁဵတ်းထူဝ်ႇပူႇဢုၼ်ႇႁႂ်ႈၶၢႆ ၵူႈဝၼ်းၵူႈဝၼ်း။ ၵၢင်ၼႂ်ၼႆႉ ၶၢႆတီႈႁိူၼ်း၊ ပေႃးၵၢင်ဝၼ်းမႃး ၵႂႃႇၶၢႆၸွမ်းပိူဝ်ႈ တီႈပိူၼ်ႈႁဵတ်းၵၢၼ်ႁဵတ်းငၢၼ်း၊ ႁဵတ်းထူဝ်ႇပူႇဢုၼ်ႇမႃး ၵူႈဝၼ်းၵူႈဝၼ်း လဵင်ႉလုၵ်ႈသၢမ်ၵေႃႉ။ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ ၶမ်းၼႆႉ ၶဝ်ဢမ်ႇလႆႈသိုဝ်ႉၼႃႇ၊ ၶဝ်ဢမ်ႇလႆႈသိုဝ်ႉၶမ်း။ ၵမ်းၼႆႉ ပိူဝ်ႇထူဝ်းၶဝ်ၼၼ်ႉ ၶဝ်မီး 480732 ၼႃႇ၊ 480732 ၼႂ်းပိူဝ်ႇ။ ၵေႃႈ ၶဝ်ၵေႃႈမႃးယူႇၼႂ်းဝၢၼ်ႈၼႆႉ 10 ပီပၢႆဢႃႉ၊ ၶဝ်မေႃႁဵတ်းတၢင်းၶၢႆ၊ ၶဝ်ၶၢႆထူဝ်ႇပူႇဢုၼ်ႇ ၵူႈဝၼ်းၵူႈဝၼ်း ၶၢႆလီယူႇ။ ၵၢင်ၶိုၼ်းၵေႃႈလႆႈၼွၼ်းလိုၵ်ႉ၊ ၵၢင်ၼႂ်ၵေႃႈလႆႈလုၵ်ႉၸဝ်ႉ၊ ႁဵတ်းၸိူင်ႉၼၼ်မႃးပဵၼ် 10 ပီဢႃႉ။ ၵူၺ်းၵႃႈ မီးလူတ်ႉၶိူင်ႈၵၼ်းၼိုင်ႈၵူၺ်းၼႃႇ၊ မီးလူတ်ႉၶိူင်ႈၵၼ်းၼိုင်ႈၵူၺ်း၊ မီးလူတ်ႉၽူင်ႉၼႆႉ ၶမ်းတႄႉ ဢမ်ႇလႆႈသိုဝ်ႉ ဢမ်ႇလႆႈသိုဝ်ႉၶမ်း။ ၵမ်းၼႆႉ မႃးႁူပ်ႉတင်းလုင်းသြႃႇမိူင်းလီ၊ ပေႃးမႃးတူၺ်းပေႇတၢင်ႇတီႈလုင်းသြႃႇမိူင်းလီ၊ မႃးတူၺ်းပေႇတၢင်ႇလုင်းသြႃႇမိူင်းလီၵေႃႈ ယွၼ်းတူၺ်းမၢႆၽူင်းၶဝ်၊ ယွၼ်းတူၺ်းမၢႆၽူင်းၶဝ်။ မၢႆၽူင်းသူၼႆႉ မၢႆၽူင်းဢီႈသင်ဢႃႈ၊ မၢႆၽူင်းမီးၸိူင်ႉႁိုဝ် ၶႂ်ႈႁူႉဢိူဝ်ႈၼႆ ယွၼ်းတူၺ်းၶဝ်။ ၽိူဝ်ႇလႆႈႁၼ်မၢႆၽူင်းၵေႃႈ လုင်းသြႃႇဝႃႈ ဢိူဝ်ႈ မၢႆၽူင်းသူၼႆႉ ငိုၼ်းႁူဝ်ႈဢိူဝ်ႈ၊ ငိုၼ်းႁူဝ်ႈၼႆႉ 480732 ၼႃႇ၊ မၼ်းလီၼႃႇ။ ဢိူဝ်ႈ တႄႉတႄႉ လုင်းသြႃႇၼႆႉ ႁႃလႆႈမႃးၵေႃႈ ပေႃးလႆႈမႃး ၵဵပ်းဝႆႉ ၸူႉဝႆႉ ႁွမ်ဝႆႉ ဢမ်ႇႁိုင် သဵင်ႈၵႂႃႇၶိုၼ်းတိၵ်းတိၵ်း။ ဝႃႈတေသိုဝ်ႉၶမ်း တႄႉဢမ်ႇတၼ်းလႆႈသိုဝ်ႉ၊ ႁဵတ်းၼႆမႃးပဵၼ်လၢႆပီယဝ်ႉၼႆႉ။ တေႃႈတေလႆႈၵိၼ်ႁေ ၵႃႈၶၢတ်ႈႁိူၼ်းႁေ ယူႇၵႂႃႇၸိူင်ႉၼႆၵူၺ်းၼႆႉ။ ဝႃႈၸိူင်ႉၼၼ်ၼႃႇ တုၵ်ႉၶမႃးပဵၼ် 10 ပီဢႃႉ။ ၵမ်းၼႆႉ လုင်းသြႃႇၵေႃႈ လႅၵ်ႈပၼ်ပိူဝ်ႇထူဝ်းၶဝ်၊ ပိူဝ်ႇထူဝ်းၶဝ်ၵေႃႈ လုင်းသြႃႇလႅၵ်ႈပၼ်မႂ်ႇႁေ ၶဝ်မိူဝ်းၸႂ်ႉၼႃႇ၊ ၸႂ်ႉမႃးၶၢဝ်းတၢင်း 2 ပီပၢႆ 3 ပီၼႃႇ၊ ၸမ် 3 ပီ တေႃႈလဵဝ်ၼႆႉ။ ၶဝ်ၶိုၼ်းမႃးလၢတ်ႈဝႃႈ လုင်းသြႃႇ လုင်းသြႃႇ ႁဝ်းမႃးလၢတ်ႈၶၢဝ်ႇလီဢိူဝ်ႈ။ ၶၢဝ်ႇလီသင်ၶႃႈ။ ႁဝ်းမႃးဢဝ်မၢႆၽူင်း တီႈလုင်းသြႃႇမိူဝ်းၸႂ်ႉၼႆႉ မိူဝ်ႈလဵဝ်ၼႆႉ ႁဝ်းလႆႈသိုဝ်ႉၶမ်း 4 ဝၢတ်ႇပၢႆဢႃႉၼႃႇ၊ 4 ဝၢတ်ႇ တေမီး 5 ဝၢတ်ႇယဝ်ႉဢႃႉ၊ တေမီး 5 ဝၢတ်ႇဢႃႉ။ သိုဝ်ႉၶမ်း ၸႄႈၵူႈၵေႃႉ မႄႈၵေႃႈသိုဝ်ႉ လုၵ်ႈၵေႃႈသိုဝ်ႉၼႃႇ။ တူၺ်းလူး ၶၢဝ်းတၢင်း 3 ပီၼႆႉ လႆႈသိုဝ်ႉၶမ်း 4 ဝၢတ်ႇပၢႆၼႃႇ။ ပဵၼ်ၸိူင်ႉၼၼ်ၶႃႈ။ ၼမ်ႇပၢတ်ႈၽူင်းလီ မၢႆၽူင်းလီ မၢႆၽူင်းလီ ၼမ်ႇပၢတ်ႈၽူင်းလီၼႆႉ မီးငိုၼ်းမီးၶမ်း ၵဵပ်းလႆႈ ႁွမ်လႆႈ ၸူႉလႆႈ လႆႈသိုဝ်ႉၶမ်း လႆႈသိုဝ်ႉၵႃး လႆႈသိုဝ်ႉသူၼ် လႆႈသိုဝ်ႉၼႃး ၼႃႇ။ မၢႆၽူင်းၼႆႉ လူဝ်ႇၸႂ်ႉဢၼ်လီၶႃႈ။ ပေႃးဢမ်ႇလီၼႆ ယႃႇပေၸႂ်ႉ ၼႃႇ၊ ပေႃးဢမ်ႇလီ ယႃႇပေၸႂ်ႉ။ ၸႂ်ႉမႃး 10 ပီၵေႃႈယဝ်ႉ၊ ၸႂ်ႉမႃးလၢႆပီၵေႃႈယဝ်ႉ၊ ၸႂ်ႉမႃးႁိုင်ၵေႃႈယဝ်ႉ၊ ယႃႇပေသိုပ်ႇၸႂ်ႉထႅင်ႈဢႃႉ၊ ဢဝ်ပႅတ်ႈႁေ သိုဝ်ႉဢၼ်လီလီမၼ်းၸႂ်ႉ ၼႃႇ။ ပေႃႈမႄႈပီႈၼွင်ႉၶဝ် သိုဝ်ႉဢၼ်လီၸႂ်ႉ။ ၼမ်ႇပၢတ်ႈၽူင်းၼႆႉ မၼ်းၸွႆႈၵူၼ်းႁဝ်းဢိူဝ်ႈ။ မၼ်းၸွႆႈမွၵ်ႈၵႃႈႁိုဝ်ၼႆ ၵူၼ်းၼႆႉမီးၵုသူဝ်ႇ၊ ၵူၼ်းၼႆႉမီးၵၢမ်ႇ၊ ၵၢမ်ႇလီ ၵုသူဝ်ႇလီ ၼႃႇ၊ ၵၢမ်ႇလီ ၵုသူဝ်ႇလီ ၵျူဝ်ႇလီ လၢပ်ႈလီ ဢၼ်ၼၼ်ႉ 70 ၼႃႇ၊ 70 ယင်းဢမ်ႇထိုင် 100၊ ဢမ်ႇပႆႇထိုင် 100။ ပေႃးမႃးဝႃႈ မီးမၢႆၽူင်းလီ ပေႃးမီးမၢႆၽူင်းလီယဝ်ႉ သမ်ႉပဵၼ်ၵူၼ်းၵႆႉ ပဵၼ်ၵူၼ်းမီးသတိပိင်ႇၺႃႇ ပဵၼ်ၵူၼ်းမီးဢွၵ်းဢေႃ မေႃဝူၼ်ႉ ပေႃးၼႆ မိူဝ်ႈၵႆႈမီး 70 ၼႃႇ ၵုသူဝ်ႇႁေ ၵၢမ်ႇႁေ ၸူဝ်ႈလီလၢပ်ႈလီ မီး 70။ ပေႃးသိုဝ်ႉမၢႆၽူင်းလီၼႆႉ မီးမႃးထႅင်ႈ 30 ၼႃႇ မီးမႃးထႅင်ႈ 30။ ပေႃးထႅင်ႈ 30 ႁေ တင်း 70 ပွင်းၵၼ်ၵေႃႈ မီး 100။ ပိူၼ်ႈဝႃႈ ပေႃးပဵၼ်ၶမ်းၵေႃႈ ၼမ်ႉတဵမ် 100 ၼႃႇ ၼမ်ႉတဵမ် 100 ၼမ်ႉတဵမ် 100 ၼႃႇ။ ပီႈၼွင်ႉမိူင်းႁဝ်း ပေႃးၵႂႃႇသိုဝ်ႉၶမ်း ၼမ်ႉတဵမ်လီၼႃႇ ၼႃႇ။ ပေႃးၵႂႃႇသိုဝ်ႉသႅင်ၵေႃႈဝႃႈ သႅင်ၼႆႉ ၼမ်ႉတဵမ်လီၼႃႇ တဵမ် 100 ၼႃႇ ႁူဝ်ပၢၵ်ႇမၼ်းတဵမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမၢႆၽူင်းလီၼႆႉ ႁူဝ်ပၢၵ်ႇမၼ်းတဵမ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် ႁႂ်ႈသိုဝ်ႉဝူဝ်းဢၼ်မီးငိုၼ်းမၼ်းၼႃႇ။ ၼႂ်းမၢႆၽူင်းသူၸဝ်ႈၼၼ်ႉ ၸႂ်ႉဢၼ်မီးငိုၼ်းၵူၺ်း၊ ပေႃးဢမ်ႇမီးငိုၼ်းၵေႃႈ ယႃႇပေၸႂ်ႉ၊ မၼ်းႁိူဝ်ႉလၢႆလၢႆၵူၺ်း။ ဢၼ်တူဝ်မီးငိုၼ်းၵေႃႈ မိူၼ်ၼင်ႇလုင်းသြႃႇယၢမ်ႈလၢတ်ႈမႃးၼၼ်ႉ ၶဝ်ႈတူၺ်းၼႂ်းယူႇထုပ်ႉၼႃႇ မီးၵူႈတူဝ်။ တူဝ်မီးငိုၼ်းၵေႃႈ တေမီးယူႇ 3663၊ 5665၊ 4664၊ 6336၊ 6996၊ 828၊ 878 ၼႃႇ၊ 87899၊ 82899။ ၸိူဝ်းၼၼ်ႉပဵၼ်တူဝ်မီးငိုၼ်းၼႃႇ သူၸဝ်ႈတွင်ႈလိူၵ်ႈသိုဝ်ႉ။ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉဢေႃႈ၊ ယူႇမိူင်းတႆးၵေႃႈ သိုဝ်ႉမိူင်းတႆးဢေႃႈၼႃႇ၊ ယူႇမိူင်းသူႈၵေႃႈ သိုဝ်ႉမိူင်းသူႈ၊ ယူႇလၢႆးၶႃႈၵေႃႈ သိုဝ်ႉလၢႆးၶႃႈ၊ ယူႇတွင်ႇၵျီးၵေႃႈ သိုဝ်ႉတွင်ႇၵျီး၊ ယူႇယၢင်ႇၵုင်ႇၵေႃႈ သိုဝ်ႉယၢင်ႇၵုင်ႇ၊ ယူႇၼေႇပျီႇတေႃႇၵေႃႈ သိုဝ်ႉၼေႇပျီႇတေႃႇ။ ၵူၺ်းၵႃႈ မၢႆၽူင်းၼႆႉ ၵူၼ်းၵႃႉၶဝ်ၼၼ်ႉ ၶဝ်ၵႃႉမႃးၶၢႆၸွမ်းဝၢၼ်ႈၼွၵ်ႈၼႃးပၢင်ႇၼၼ်ႉ မၼ်းပေႃးပေႃးၵူၺ်း မၼ်းၵႃႈ ၶဝ်ၵႃႉမႃးဢၼ်ၵႃႈပေႃး။ ပေႃးမၼ်းပေႃးၵေႃႈ မၼ်းလီ၊ ပေႃးမၼ်းလီၵေႃႈ မၼ်းပေႃး။ ၵႂၢမ်းတႆးဝႃႈ ၶွင်ပေႃးဢမ်ႇလီ ၶွင်လီဢမ်ႇပေႃး။ သူၸဝ်ႈဢဝ်ငိုၼ်းသႂ်ႇထူင်ႁေ မိူဝ်းသိုဝ်ႉၼႂ်းဝဵင်းလူင်ၼႃႇ၊ ၵႂႃႇသိုဝ်ႉၼႂ်းဝဵင်းလူင်။ ပေႃးယူႇမိူင်းထႆးၵေႃႈ သိုဝ်ႉၵုင်းထဵပ်ႈ သိုဝ်ႉၵဵင်းမႆႇၼႃႇ၊ ထၢမ်တူၺ်းၵူၼ်းႁူႉႁေသိုဝ်ႉ။ ပေႃးယူႇမိူင်းတႆးၵေႃႈ ၵႂႃႇသိုဝ်ႉတွင်ႇၵျီး ၵႂႃႇသိုဝ်ႉယၢင်ႇၵုင်ႇ ၵႂႃႇသိုဝ်ႉၼေႇပျီႇတေႃႇၼႃႇ၊ သိုဝ်ႉဢၼ်လီလီၸႂ်ႉၼႃႇ။ သူၸဝ်ႈတူၺ်းၼႂ်းၼႆႉၶႃႈၼႆႉ၊ ပေႃးသူၸဝ်ႈတူၺ်းႁေ ၵႂႃႇသိုဝ်ႉၼႆႉ သူၸဝ်ႈလႆႈမၢႆၽူင်းဢၼ်လီၶႃႈ။ ၼႆႉ သူၸဝ်ႈတူၺ်းၼႆႉ ၵႂႃႇသိုဝ်ႉၼႃႇ။ ဢၢၼ်ႇတူၺ်းၼႂ်းၼႆႉၼႃႇ၊ ပေႃးသူၸဝ်ႈဢၢၼ်ႇတူၺ်းယဝ်ႉ ပေႃးႁူႉတီႈပွင်ႇယဝ်ႉ ၸင်ႇၵွႆႈၵႂႃႇသိုဝ်ႉၼႃႇ။ လူဝ်ႇႁူႉဢထိပ်ႉပၢႆႇမၼ်းၼႃႇ၊ လူဝ်ႇႁူႉတီႈဢထိပ်ႉပၢႆႇမၼ်းၼႃႇ။ ႁႂ်ႈႁူႉဢထိပ်ႉပၢႆႇ ၸင်ႇၵွႆႈၵႂႃႇသိုဝ်ႉၸႂ်ႉ တေလႆႈပဵၼ်သထေးဝႆးဝႆးၼႃႇ။ ယူႇမိူင်းလႂ်ၵေႃႈလႆႈၼႃႇ၊ ယူႇမိူင်းတႆး ယူႇမိူင်းထႆး ယူႇမိူင်းလၢဝ်း ယူႇမိူင်းၵမ်ႇပူးၶျႃး ယူႇမိူင်းၾိလိပ်ႉပိၼ်း မလေးသျႃး ယူႇမိူင်းၵျႃႇပၢၼ်ႇၼႃႇ၊ ယူႇမိူင်းလႂ်ၵေႃႈ သိုဝ်ႉဢၼ်လီလီၸႂ်ႉၼႃႇ။ ပီႈၼွင်ႉတႆးႁဝ်း မိူဝ်ႈလဵဝ်ၼႆႉ ၵႂႃႇတူဝ်ႈၵမ်ႇၽႃႇလႃႈ ၵႂႃႇၸွတ်ႇၵမ်ႇၽႃႇၼႃႇ။ မိူင်းတႆးႁဝ်း ၵူၼ်းႁဝ်းၽၢတ်ႇၵႂႃႇၵူႈဝၢၼ်ႈၵူႈမိူင်း တေႃႈလဵဝ်ၼႆႉၼႃႇ၊ ၵႂႃႇယူႇမိူင်းၼွၵ်ႈမိူင်းၼႃးၵေႃႈ သိုဝ်ႉဢၼ်လီလီၸႂ်ႉၶႃႈ။ ၼႆႉ မိူဝ်ႈဝႃး တီႈလုင်းသြႃႇမႃးလၢတ်ႈဝႃႈ ႁႂ်ႈႁဵတ်းၸိူင်ႉၼႆၶႃႈ၊ ဢၼ်ၼႆႉ ၶၢႆၶွင်ၶၢႆလီၶႃႈၼႆႉ။ မၼ်းပဵၼ်ပႃသွင်တူဝ်ၸိူင်ႉၼႆၶႃႈ။ ဢၼ်ၼႆႉႁဵတ်းဝႆႉ ၼႃႇ၊ သူၸဝ်ႈႁဵတ်းဝႆႉၼႂ်းလၢၼ်ႉသူ ၶၢႆၶွင်ၶၢႆလီၶႃႈ။ ဢၼ်ၵဵဝ်ႇၵပ်းလွင်ႈတၢင်းၶၢႆၶႃႈ မိူဝ်ႈဝႃးတီႈလုင်းသြႃႇလၢတ်ႈၼႃႇ။ မိူဝ်ႈၼႆႉသမ်ႉ တေမႃးလၢတ်ႈၼႄ ၸိူဝ်းဢၼ်ပဵၼ်မႄႈႁၢင်ႉ ၸိူဝ်းဢၼ်ပဵၼ်သၢဝ် ၸိူဝ်းဢၼ်ပဵၼ်မႄႈယိင်း ပႆႇမီးၽူဝ်ၼၼ်ႉၼႃႇ သူၸဝ်ႈတွင်းဝႆႉ။ မႄႈယိင်းတီႈပႆႇမီးၽူဝ် သူၸဝ်ႈယႃႇပေၸႂ်ႉ မၢႆၽူင်းၵႅၼ်ႇၵႅၼ်ႇၼႃႇ။ မၢႆၽူင်းၵႅၼ်ႇၵႅၼ်ႇၵေႃႈ ၽူင်းၵႅၼ်ႇၼႆႉ ပိူၼ်ႈဢမ်ႇဢဝ်သူၼႃႇ၊ သူၵႂႃႇၵဝ်းပၢဝ်ႇၵေႃႈ ပိူၼ်ႈဢမ်ႇဢဝ်၊ ၵဝ်းပေႃႈႁၢင်ႉၵေႃႈ ပိူၼ်ႈဢမ်ႇဢဝ်ၼႃႇ။ မႄႈယိင်းတီႈပႆႇမီးၽူဝ် ဢၼ်ၼၼ်ႉ လူဝ်ႇတႄႇၼႃႈႁိူၼ်း လူဝ်ႇမီးၽူဝ်ၼၼ်ႉ ယႃႇပေၸႂ်ႉၼမ်ႇပၢတ်ႈၽူင်း။ မႄႈယိင်းၼႆႉ ယႃႇပေၸႂ်ႉလႃးလႃးၼႆၵေႃႈ ပေႃးဢမ်ႇပႆႇမီးၽူဝ်ၼႃႇ ပေႃးၸႂ်ႉၼႆ မၼ်းလႆႈၽူဝ်ၼႃႇ ႁႃႉ မၼ်းလႆႈၽူဝ် ႁႃၽူဝ်ယၢပ်ႇ။ ၵၢတ်ႇၵႂႃႇၵၢတ်ႇမႃး ၵၢတ်ႇၵႂႃႇၵၢတ်ႇမႃး ၵေႃႈပဵၼ်သၢဝ်ထဝ်ႈႁေ။ သၢဝ်ၼႆႉ မႄႈယိင်းၼႆႉ မိူၼ်မွၵ်ႇၼႃႇ၊ မႄႈယိင်းၼႆႉ မိူၼ်ၼင်ႇမွၵ်ႇၵူၺ်း။ မွၵ်ႇၼႆႉ ၵူႈၶိုၼ်ႈမႃး ပေႃးၵူႇၵေႃႈၵီႈႁေ ပေႃးၵီႈၵမ်းၵေႃႈ မႅင်းၽိုင်ႈမႃးတွမ် ၵၢပ်ႇဝိူဝ်ႈမႃးတွမ် ၵမ်းၵေႃႈႁဵဝ်ႇဢႃႈ။ မၼ်းမိူၼ်ၵူၼ်းၸၢႆးၼႃႇ၊ ၵူၼ်းၸၢႆးၼႆႉ ႁၢင်ႈလီတေႃႇၸူဝ်ႈတေႃႇပၢၼ်ၼႃႇ၊ ၵူၼ်းၸၢႆးၼႆႉ မၼ်းႁၢင်ႈလီတေႃႇၸူဝ်ႈဢသၢၵ်ႈၼႃႇ၊ ၵူၼ်းၸၢႆးၼႆႉ။ မႄႈယိင်းၼႆႉ ႁၢင်ႈလီၵမ်းဢွၼ်ႇၵူၺ်း ၼႃႇ။ ပေႃးၸိူင်ႉၼၼ် လုင်းသြႃႇမႃးတွၼ်ႈ တၢင်းသတိပၼ်ၵူၼ်းယိင်းၼႃႇ၊ ၵူၼ်းယိင်းႁႂ်ႈလႆႈၽူဝ်၊ ပေႃးဢမ်ႇမီးၽူဝ်ၵေႃႈ ဢမ်ႇၵျေႃႇၼေႃႈ၊ တၢင်းၵျေႃႇသိူဝ်းမဵဝ်းၼိုင်ႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽူႈယိင်းၼႆႉ ယႃႇပေၸႂ်ႉ 555 ၼႃႇ သၢမ်တူဝ်ၼႆႉၼႃႇ။ တူဝ်ႁႃႈလၢႆလၢႆၼႆႉ သၢမ်တူဝ် သီႇတူဝ်ၼႆႉ ယႃႇပေၸႂ်ႉၼႃႇ။ တူဝ်ႁႃႈၼႆႉ ႁႂ်ႈမီးၼိုင်ႈတူဝ် တိုၵ်ႉလီဢႃႈ။ ပေႃးမီးသွင်တူဝ်ၵေႃႈ လီတႄႉတႄႉၼႃႇ။ ပေႃးမီးသၢမ်တူဝ် သီႇတူဝ် ႁႃႈတူဝ်တႄႉ ပေႃးမႄႈယိင်းၸႂ်ႉတႄႉ မၼ်းလႆႈၽူဝ်ဝႃႈၼႃႇ။ မႄႈယိင်းၼႆႉ မႄႈယိင်းယႃႇပေၸႂ်ႉ 97 ၼႃႇ၊ 779၊ 977၊ 979၊ 797 ၼႃႇ။ မႄႈယိင်းယႃႇပေၸႂ်ႉ 191၊ 191 ၼႃႇ။ မႄႈယိင်းယႃႇပေၸႂ်ႉ 119၊ 911။ ပေႃးၸႂ်ႉၸိူင်ႉၼႆတႄႉ မၼ်းလႆႈၽူဝ်ဝႃႈၼႃႇ ၼႃႇ။ လူဝ်ႇပဵၼ်မႄႈလဵင်ႉပိူၼ်ႈၵူၺ်း လူဝ်ႇပဵၼ်မႄႈလဵင်ႉပိူၼ်ႈၼႃႇ ၼႃႇ မၼ်းလႆႈၽူဝ်ဝႃႈ။ ပဵၼ်မႄႈလဵင်ႉပိူၼ်ႈ ပဵၼ်ၼၢႆးသထေး တႄႇဝႃႈ ၵေႃႈ သမ်ႉမီးၽူဝ်ၼၼ်ႉၼႃႇၼေႃႈ၊ မီးငိုၼ်းၼေႃႈ သမ်ႉမီးၽူဝ်ၼၼ်ႉၼႃႇ။ မႄႈယိင်းၼႆႉ ယႃႇပေၸႂ်ႉ 19၊ 91၊ 119၊ 911၊ 555၊ 777၊ 777၊ 79 ၼႃႇ။ ၸဵတ်းသွင်တူဝ် ယဝ်ႉ ၵဝ်ႈၼႃႇ။ ယဝ်ႉ ၵဝ်ႈၵေႃႈ 977 ယႃႇပေၸႂ်ႉၼႃႇ။ 667 ၵေႃႈ ယႃႇပေၸႂ်ႉ၊ 776 ၵေႃႈ ယႃႇပေၸႂ်ႉၼႃႇ။ တွင်းဝႆႉၼႃႇ၊ ယႃႇပေၸႂ်ႉလႃႈလႃႈ မၼ်းၵႅၼ်ႇဝႃႈၵႅၼ်ႇၼၼ်ႉၼႃႇ မၼ်းလႆႈၽူဝ်ဝႃႈ။ ၵမ်းမၼ်းပဵၼ်တူၼ်ႈမွၵ်ႇၵေႃႈ ၵီႈမႃးႁေ ၵီႈၵီႈၵေႃႈ ႁဵဝ်ႇၵႂႃႇႁေ ႁႅင်ႈၵႂႃႇႁေ မႅင်းၽိုင်ႈၵေႃႈ မႃးတွမ် ၵၢပ်ႇပိူဝ်ႈၵေႃႈ မႃးတွမ် ၼေႃႈ။ ဢေႃႈ ၼေႃႈ ၵမ်းၼႆႉ မႃးလၢတ်ႈတႃႇၵူၼ်းၸၢႆးၼႃႇ၊ ၵူၼ်းၸၢႆး ပီႈၼွင်ႉၵူၼ်းၸၢႆး ၸိူဝ်းပဵၼ်ၵူၼ်းၸၢႆး ယႃႇပေၸႂ်ႉလႃႈလႃႈၼႃႇ။ ပေႃးပဵၼ်ၵူၼ်းၸၢႆးတႄႉတႄႉၼႆႉ ယႃႇပေၸႂ်ႉၸိူင်ႉၼႆၼႃႇ။ မိူဝ်ႈၼႆႉ ႁဝ်းဢွၵ်ႇမႃးလၢတ်ႈ ဢၼ်ပိူၼ်ႈဝႃႈႁင်ဢႃႈ ဢၼ်တီႈယမ်ယမ်ဢႃႈ တီႈၼႅတ်ႉၼႅတ်ႉၼႃႇ တီႈၼႅတ်ႉၼႅတ်ႉ။ ၵူၼ်းၸၢႆးၼႆႉ ပေႃးပဵၼ်ၵူၼ်းၸၢႆးတႄႉတႄႉၼႆႉ ယႃႇပေၸႂ်ႉၼႆၼႃႇ။ ပေႃးၸႂ်ႉၼႆတႄႉ မၼ်းပဵၼ်ၵူၼ်းၸၢႆးတႄႉ ၼမ်ႉတႃၼႆႉ ဢွၵ်ႇငၢႆႈၼႃႇ။ ဢီႈသင်ၵေႃႈႁႆႈ ဢီႈသင်ၵေႃႈႁႆႈ။ ၵူၼ်းၸၢႆးႁႆႈၼႆႉ ဢမ်ႇၸႂ်ႈၵူၼ်းၸၢႆးတႄႉၼေႃႈ ၼႃႇ။ မၢႆၽူင်းၸိူဝ်းလႂ်လႃႇ ၵူၼ်းၸၢႆးယႃႇပေၸႂ်ႉ တွင်းဝႆႉၶႃႈ တွင်းဝႆႉၵူႈၵေႃႉၵူႈၵူၼ်း။ ၵူၼ်းၸၢႆးတႄႉတႄႉၼႃႇ ယႃႇပေၸႂ်ႉၸိူင်ႉၼႆၼႃႇ။ ၵူၼ်းၸၢႆး မၢႆၽူင်းၵူၼ်းၸၢႆး ပေႃးမီးၵေႃႈ ဢဝ်ပၼ်မႄႈယိင်းႁႂ်ႈၼႃႇ။ မၢႆၽူင်းၸိူင်ႉၼႆၼႃႇ ယႃႇပေၸႂ်ႉၼႃႇ။ တွင်းဝႆႉၼႃႇ တႅမ်ႈဝႆႉ 222 သွင်လၢႆလၢႆ မီးသၢမ်တူဝ် ႁႃႉ 223 ၼႃႇ 223 322 ၼႃႇ ၼႃႇ 322 2332 ႁၢမ်ႈၸႂ်ႉ 2332 223 322 ႁၢမ်ႈၸႂ်ႉ ယႃႇပေၸႂ်ႉ ၼႃႇ။ ၵူၼ်းၸၢႆးၼႆႉ လူဝ်ႇလႆႈပဵၼ်ၽူႈၼမ်းဢိူဝ်ႈ။ ၵူၼ်းၸၢႆးၼႆႉ လူဝ်ႇလႆႈပဵၼ်ၽူႈဢွၼ်ႁူဝ်ဢိူဝ်ႈ။ ၵူၼ်းၸၢႆးၼႆႉ လူဝ်ႇလႆႈပဵၼ် တူဝ်တီႈဢွၼ်ႁူဝ်ၼမ်းၼႃႈပိူၼ်ႈ ၼႃႇ တူဝ်ဢၼ်ဢွၼ်ႁူဝ်ၼမ်းၼႃႈပိူၼ်ႈၼႃႇ ၵူၼ်းၸၢႆးၼႆႉ။ ၵူၼ်းၸၢႆးၼႆႉ လူဝ်ႇလႆႈပဵၼ်ၽူႈၼမ်းဢိူဝ်ႈ ပဵၼ်ၽူႈၼမ်းၶွပ်ႈၶူဝ်း ပဵၼ်ၽူႈၼမ်းၼိူဝ်လုၵ်ႈလၢင်း ၼိူဝ်တပႄးတပၢၼ်း ၼႃႇ။ ၵူၼ်းၸၢႆး ပဵၼ်ၽူႈၼမ်း ပေႃးၵႂႃႇဢဝ်လုၵ်ႈယိင်းသၢဝ်ပိူၼ်ႈမႃးၵေႃႈ လူဝ်ႇလႆႈမီးတၢင်းႁူႉဢိူဝ်ႈ ၼႃႇ လူဝ်ႇလႆႈၸႂ်ၵႅၼ်ႇၶႅင်ၼႃႇ တူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင်ၼႃႇ လုင်းသြႃႇယၢမ်ႈသွၼ်ၼၼ်ႉ လူဝ်ႇလႆႈမီးတူဝ်ၵႅၼ်ႇၶႅင် ၸႂ်ၵႅၼ်ႇၶႅင် မီးတၢင်းယိူင်းဢၢၼ်း မၼ်ႈၶူင်း မၼ်ႈၵိုမ်း ယႃႇပေလႅၵ်ႈလၢႆႈတၢင်းယိူင်းဢၢၼ်း။ ၵူၼ်းၸၢႆးၼႆႉ ပိူၼ်ႈလႅၵ်ႈလၢႆႈ ဝႃႈၸိူင်ႉၼၼ်ၵေႃႈ ႁဵတ်းဝႃႈၸိူင်ႉၼၼ်ၼႃႇ။ ဝႃႈၸိူင်ႉႁိုဝ်ၶဝ်ႁဵတ်းၸိူင်ႉၼၼ်ၼႃႇ ၼႃႇ။ ပေႃးလၢတ်ႈဢဝ်ႁဵတ်းတႄႉ ၵူၼ်းၸၢႆးၼႆႉ ၵူၼ်းၸၢႆး လူဝ်ႇလႆႈၸႂ်ႉမၢႆၽူင်း တင်ႈတႄႇႁႃႈၶိုၼ်ႈၵႂႃႇတၢင်းၼိူဝ်။ ၵူၼ်းၸၢႆးၼႆႉ ပဵၼ်ၽူႈၼမ်းၼႃႇ။ သူၸဝ်ႈ လဵပ်ႈႁဵၼ်းတူၺ်းလေႃႈ ၼမ်ႇပၢတ်ႈၽူင်းၵူၼ်းၵႄႇ ၼမ်ႇပၢတ်ႈၽူင်းၵူၼ်းလင် ၼႂ်းလူၵ်ႈၼႆႉ ဢၼ်တီႈမၼ်းလင်လင်ၼႃႇ မိူၼ်ၼင်ႇသထေးလူင် သထေးလူင်မိူင်းၶႄႇၼႆႉ လင်ႁႂ်ႈပိူၼ်ႈၽႂ် ၸႅၵ်ႉမႃႇၼႃႇ။ ၸႅၵ်ႉမႃႇၼႆႉ ပဵၼ်ၵူၼ်းၸၢႆး လင်မိူင်းၶႄႇ ဢမ်ႇၵႃး လင်ပႃးၼႂ်းၵမ်ႇၽႃႇၼႃႇ။ ၼမ်ႇပၢတ်ႈၽူင်းမီးသင် ၼမ်ႇပၢတ်ႈၽူင်းၸႅၵ်ႉမႃႇၼၼ်ႉၼႃႇ။ ၼမ်ႇပၢတ်ႈၽူင်းၵူၼ်းတီႈလင် လင်တႄႉတႄႉဝႃႈဝႃႈၼၼ်ႉ မၼ်းမီး 16878999 ၼႃႇ 09 ၵိုတ်းတူဝ်ၼႆႉ ၶႃႈဢမ်ႇလၢတ်ႈ ၵိုတ်းတူဝ်ၼႆႉ ၵိုတ်းတူဝ်လဵဝ်ၵူၺ်း ၶႃႈဢမ်ႇလၢတ်ႈၼႃႇ။ လိူဝ်ၼၼ်ႉၼႆ သူၸဝ်ႈႁူႉမူတ်းဢႃႈ။ မီး 10 တူဝ်ၼႆႉ သူၸဝ်ႈႁူႉၵႂႃႇၵဝ်ႈတူဝ်လူးၼႆႉၼႃႇ။ ပဵၼ်ၸိူင်ႉၼၼ်ဢေႃႈ။ ၵူၼ်းလူင်ၼႂ်းမိူင်းၶႄႇ လတပ်ႉ ထီႉၼိုင်ႈ ထီႉသွင်ပုၼ်ႉ ပိူၼ်ႈၸႂ်ႉတူဝ်ၵႃႈၼၼ်ႉယႂ်ႇယႂ်ႇ။ ၵူၼ်းၸၢႆးတႄႉ လူဝ်ႇၸႂ်ႉ 9119 ၼႆႉ လီဝႃႈလီဢႃႈ။ 9119၊ 3993၊ 5995၊ 49459၊ 945။ ၵူၼ်းၸၢႆးၼႆႉ လူဝ်ႇလႆႈပဵၼ်ၽူႈၼမ်း။ ၵူၼ်းၸၢႆးၼႆႉ လူဝ်ႇလႆႈပဵၼ်ၽူႈဢွၼ်ႁူဝ်။ ၵူၼ်းမၢင်ၵေႃႉၼႆႉ မေႃလိၵ်ႈၼမ်ၵူၺ်း ဢမ်ႇမီးတၢင်းႁူႉ။ မၢင်ၵေႃႉသမ်ႉ မီးတၢင်းႁူႉ တႄႇၵေႃႈ ဢမ်ႇလႆႈႁဵၼ်းလိၵ်ႈသုင်။ မၼ်းၵေႃႈ မၼ်း ဢမ်ႇၸႂ်ႈဝႃႈ ၵႂႃႇသွၼ်လႆႈပွႆႉမႃးလႄႈ ပဵၼ်ၵူၼ်းမီးတၢင်းႁူႉၵေႃႈ မၼ်းၸႂ်ႈ။ မၢင်ၵေႃႉလႆႈပွႆႉပဵၼ်သၢမ်ပွႆႉ လႆႈပွႆႉမႃးသွင်ပွႆႉ လႆႈပွႆႉမႃးၼိုင်ႈပွႆႉ တၢင်းႁဵတ်းမၼ်းၼႆႉ ၶႅမ်ႉႁဵတ်းဢႃႈၼႃႇ ၶႅမ်ႉႁဵတ်း ႁဵၼ်းလိၵ်ႈသုင်လၢႆလၢႆၵူၺ်း မၼ်းမီးသတိပိင်ႇၺႃႇ မၼ်းႁူႉဝႃႈ ဢထိပ်ႉပႄႇပွင်ႇသင် ဢၼ်တီႈမၼ်းႁဵတ်းယူႇၼၼ်ႉ။ ၵူၼ်းၼႆႉ ပိူၼ်ႈတူၺ်းႁႃႈမဵဝ်းၼႃႇ ပိူၼ်ႈတူၺ်းႁႃႈမဵဝ်း။ ၵူၼ်းၼႆႉ ပိူၼ်ႈတူၺ်းႁႃႈမဵဝ်း။ မၢၵ်ႇတႃ ၼႃႈၽၢၵ်ႇ ၵႅမ်ႈ သူပ်း ပႆႁူၼႃႇ ပိူၼ်ႈတူၺ်းႁႃႈမဵဝ်းၼႆႉ။ မၼ်းလၢတ်ႈ မၼ်းလၢတ်ႈၼႄ ၸႂ်မၼ်းပဵၼ်ၸိူင်ႉႁိုဝ်ၼၼ်ႉ သူၸဝ်ႈတူၺ်းၵူၼ်းၼႃႇ တႆးႁဝ်း ပီႈၼွင်ႉတႆးႁဝ်း တူၺ်းၵူၼ်းၼႆႉလူး ဢဝ်တႃႁဝ်းပၵ်းၶဝ်ႈတီႈမၢၵ်ႇတႃမၼ်းၼၼ်ႉၼႃႇ။ ပေႃးမၢၵ်ႇတႃလမ်မၼ်းၼမ် လမ်လီ လမ်လီဢႃႈ မၢၵ်ႇတႃလမ်ၼႆႉၼမ် တၢင်းတႂ်ႈၵေႃႈၸပ်း တၢင်းၼိူဝ်ၵေႃႈၸပ်း တႃၶၢဝ်ၵေႃႈမီး ၼၼ်ႉၼႃႇ ႁဵတ်းၵေႃႈလႆႈ ၼႃႇ ႁဵတ်းၵေႃႈလႆႈ။ ၶူၼ်တႃဝႃႈ ၼႃႈၽၢၵ်ႇဝႃႈ ၵႅမ်ႈဝႃႈ သူပ်းဝႃႈ ပၢၼ်ႁူဝႃႈ ပိူၼ်ႈတူၺ်း ၼႃႇ တူၺ်းႁႃႈမဵဝ်း။ ႁဵတ်းသင်လႄႈ လုင်းသြႃႇမႃးလၢတ်ႈဝႃႈ တူၺ်းႁႃႈမဵဝ်း ပေႃးဝႃႈ ၼႂ်းမၢႆၽူင်းႁဝ်းၼၼ်ႉ တူဝ်ပၢႆပၢႆမၼ်းၼၼ်ႉ ႁႂ်ႈမီးတူဝ်ႁႃႈ ၼႃႇ ၼႆႉ ပိူၼ်ႈႁွင်ႉထၢတ်ႈ ႁႃႈထၢတ်ႈ။ မၢႆၽူင်းတင်း 10 တူဝ်ၼၼ်ႉ ပေႃးႁိမ်းပၢႆမီးတူဝ်ႁႃႈႁႂ်ႈတူဝ်ၼႆႉ ပဵၼ်ၵူၼ်းမီးသတိ ၼႃႇ။ ပေႃးတေႁဵတ်းသင်ၵေႃႈ ႁူႉဢထိပ်ႉပႄႇမၼ်းယဝ်ႉ ၸင်ႇၵွႆႈႁဵတ်း။ ပေႃးတေလၢတ်ႈသင်ၵေႃႈ ႁူႉဢထိပ်ႉပႄႇယဝ်ႉ ၸင်ႇၵွႆႈလၢတ်ႈ ၼႃႇ ႁူႉဢထိပ်ႉပႄႇယဝ်ႉ ၸင်ႇၵွႆႈလၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇႁူႉဢထိပ်ႉပႄႇမၼ်း တူဝ်ၸဝ်ႈၵဝ်ႇႁဵတ်းသင်ယူႇ လႄႈၵေႃႈ တူဝ်ၸဝ်ႈၵဝ်ႇလၢတ်ႈဢီႈသင်ယူႇ။ တူဝ်ၸဝ်ႈၵဝ်ႇၸႂ်ႉမၢႆၽူင်းၼႆႉ ၵေႃႈပဵၼ်ဢၼ်ႁႂ်ႈႁဵတ်းႁႂ်ႈ ၸႂ်ၸဝ်ႈၵဝ်ႇၼႆႉ ပဵၼ်ၸိူင်ႉၼၼ် ၼႃႇ။ ပေႃးၸႂ်ႉမၢႆၽူင်းတူဝ်လဵၵ်ႉလဵၵ်ႉ ၸႂ်ၵေႃႈပဵၼ်ၵမ်းၵမ်းႁႆႈ ၶီႈႁႆႈ ၸႂ်ဢွၼ်ႇဢႄ ၸႂ်ဢွၼ်ႇဢႄ ၸႂ်ဢူၼ်ႈၸႂ်ဢွၼ်ႇ ၵူၼ်းၸၢႆးၼႆႉ ပေႃးၸိူင်ႉၼၼ်ၼႆ ၸႂ်ႉဢမ်ႇလႆႈၼႃႇ။ မၼ်းၶဝ်ႈသုင်ဢႃႉၼႃႇ မၼ်းၶဝ်ႈသုင်ဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸၢႆးႁဝ်းၼႆႉ လုင်းသြႃႇမႃးလၢတ်ႈၼႄသူၸဝ်ႈၼႃႇ တင်ႈတႄႇဢၼ်ၼႆႉၵႂႃႇၼႆႉ သူၸဝ်ႈယႃႇပေၸႂ်ႉ ၼမ်ႇပၢတ်ႈၽူင်း ဢၼ်တူဝ်လဵၵ်ႉၼႃႇ ၼႃႇ။ တူဝ်လဵၵ်ႉၵေႃႈ မိူၼ်ႁိုဝ် မႃးၵႆႉလၢတ်ႈၼႄလူး 223 322 2332 ၵူၼ်းၸၢႆးယႃႇပေၸႂ်ႉ ၼႃႇ ၵူၼ်းၸၢႆးယႃႇပေၸႂ်ႉ။ ၵူၼ်းၸၢႆးတႆးႁဝ်း လူဝ်ႇလႆႈပဵၼ်ၽူႈၼမ်းဢိူဝ်ႈ ၼႃႇ။ ၵူၼ်းၸၢႆးပိူၼ်ႈၼႆႉ ပိူၼ်ႈပဵၼ်ၽူႈၼမ်းၶိူဝ်းပိူၼ်ႈၼႃႇ။ ၵူၼ်းၸၢႆးၶိူဝ်းလႂ်ၵေႃႈ ပိူၼ်ႈပဵၼ်ၽူႈၼမ်း ၶိူဝ်းၽႂ်ၶိူဝ်းမၼ်းဢိူဝ်ႈ ၼႃႇ။ ၵူၼ်းၸၢႆးတႆးႁဝ်း လူဝ်ႇမီးတၢင်းႁူႉၼမ်ၼမ်။ ပေႃးဢဝ်လုၵ်ႈသၢဝ်ပိူၼ်ႈမႃးၵေႃႈ လူဝ်ႇမေႃႁၵ်ႉၼႃႇ။ ၵႂႃႇတၢင်းလႂ်ၵေႃႈ ၸုင်မိုဝ်းမၼ်းၵႂႃႇၸွမ်းၵၼ်ၼႃႇ။ ၵူၼ်းၸၢႆးတႆးၼႆႉ ၵမ်ႈၼမ်ၼႆႉ မိူဝ်ႈပႆႇဢဝ်လႆႈၼႆႉ ၵဝ်ၼႃႇ ပေႃးလႆႈမႃးယဝ်ႉ ပေႃးပႆၵႂႃႇၸွမ်းမေးၼႆႉ မေးၵႂႃႇတၢင်းလင် ပဵၼ်သွင်သၢမ်ဝႃး သီႇႁႃႈဝႃးပုၼ်ႉၼႃႇ ၵႂႃႇမိူၼ်ၵူဝ်ၵၼ်ဝႆႉ ၵႂႃႇႁၢင်ႇၼႃႇ။ ပိူၼ်ႈၵႂႃႇၸပ်းၵၼ်ဢိူဝ်ႈ ၵႂႃႇၸပ်းၸပ်းၵၼ်ဢိူဝ်ႈ ၵႂႃႇၸမ်ၸမ်ၵၼ်ဢိူဝ်ႈ ပႆၸမ်ၵၼ်ဢိူဝ်ႈ ၼၼ်ႉပိူၼ်ႈႁွင်ႉထၢတ်ႈၼႃႇ။ ထၢတ်ႈၼႆႉ ႁႅင်းဢဝ်မႃးလၢတ်ႈၸွမ်းမၢႆၽူင်းၼႃႇ။ မၢႆၽူင်းၼႆႉ လူဝ်ႇလႆႈမီးထၢတ်ႈ။ ပေႃးၸႂ်ႉတူဝ်လဵဝ်တႄႉ မၼ်းလီၶႃႈ။ 7777 ၼႆၵေႃႈ မၼ်းလီ၊ 8888 ၼႆၵေႃႈ မၼ်းလီ၊ 9999 ၼႆၵေႃႈ မၼ်းလီ၊ 1111 ၼႆ ပွင်ႇၼမ်ၼႃႇၵေႃႈ မၼ်းလီ။ ပေႃးပဵၼ်မဵဝ်းလဵဝ်ၼႆ မၼ်းလီသေမဵဝ်းၶႃႈ။ ယႃႇပေသိုဝ်ႉၸႂ်ႉ 10 တူဝ်ၼႆႉ ၼႂ်း 10 တူဝ်ၼႆႉ လူဝ်ႇလႆႈပဵၼ်လၢႆၵူႈ ပဵၼ်ၵူႈ ပဵၼ်ၵူႈ ပဵၼ်ၵူႈၼႃႇ။ တူဝ် 3 တင်းတူဝ် 6 ပဵၼ်ၵူႈၵၼ်၊ တူဝ် 6 တင်းတူဝ် 3 ပဵၼ်ၵူႈၵၼ်၊ တူဝ် 1 တင်းတူဝ် 5 ပဵၼ်ၵူႈၵၼ်၊ တူဝ် 5 တင်းတူဝ် 1 ပဵၼ်ၵူႈၵၼ်၊ 1 တင်း 5၊ 5 တင်း 1 ပဵၼ်ၵူႈၵၼ်၊ 4 တင်း 1၊ 1 တင်း 4 ပဵၼ်ၵူႈၵၼ်၊ 9 တင်း 9 ၵေႃႈ ပဵၼ်ၵူႈၵၼ်၊ 9 တင်း 8 ၵေႃႈ ပဵၼ်ၵူႈၵၼ်၊ 9 တင်း 1 ၵေႃႈ ပဵၼ်ၵူႈၵၼ်၊ 6 တင်း 9 ၵေႃႈ ပဵၼ်ၵူႈၵၼ်။ ၵွပ်ႈပိူဝ်ႈၵူႈ လူဝ်ႇပဵၼ်ၵူႈ ပဵၼ်ၵူႈ ပဵၼ်ထၢတ်ႈၸိူင်ႉၼၼ်ၼႃႇ ပဵၼ်ထၢတ်ႈ။ ထႅင်ႈ ထႅင်ႈမဵဝ်းၼိုင်ႈၼႃႇ ၸႂ်ႉမၢႆၽူင်းလီ ၵေႃႈလူဝ်ႇလႆႈႁဵတ်းႁႂ်ႈပဵၼ်ၵူၼ်းလီ လၢတ်ႈလီ ႁဵတ်းလီ ဝူၼ်ႉလီၼႃႇ။ သြႃႇႁဝ်းသွၼ်ဝႃႈ ၵူၼ်းၸၢႆးႁဝ်း ပေႃးၵႂႃႇၸွမ်းတၢင်းၵေႃႈယဝ်ႉ ၵႂႃႇၵႃႈလႂ်ၵေႃႈယဝ်ႉ ယူႇၵႃႈလႂ်ၵေႃႈယဝ်ႉ လူဝ်ႇမီးၸေႈဝႆႉၼႂ်းထူင်တႃႇသေႇ။ ၸေႈၼႃႇ ၸေႈဢၼ်ဢူၼ်ႈဢူၼ်ႈၼၼ်ႉၼႃႇ ၸေႈၸဵတ်းၼၼ်ႉ ဝႆႉၼႂ်းထူင်တႃႇသေႇ။ ႁဵတ်းသင်ၼႆၼႆႉ ၵူၼ်းၸၢႆးၼႆႉ ပဵၼ်ၽူႈၼမ်း၊ ၵူၼ်းၸၢႆးၼႆႉ ပဵၼ်ၽူႈဢွၼ်ႁူဝ်။ မီးထုင်းၸၢမ်ႇမႃး တႄႇမိူဝ်ႈၵွၼ်ႇမိူဝ်ႈမိုၼ်းၼႃႇ။ ပေႃးတေထူမ်ႇၼမ်ႉလၢႆးၼႆႉ ႁႂ်ႈထူမ်ႇသႂ်ႇၼႂ်းၸေႈ၊ ထူမ်ႇသႂ်ႇၼႂ်းၸေႈယဝ်ႉၼႆ ႁေႃႇႁေႃႇႁႂ်ႈၵႂႃႇပႅတ်ႈၼႃႇ။ ယႃႇပေထူမ်ႇ ၽၵ်း ဢွၵ်ႇမႃးၵေႃႈ ထႃႈ ၽၵ်း ယႃႇပေထူမ်ႇၸိူင်ႉၼၼ်။ ၽူႈၼမ်းၼႆႉ ပိူၼ်ႈႁဵတ်းၸိူင်ႉၼၼ်ၼႃႇ ပိူၼ်ႈႁဵတ်း။ ပေႃးႁဝ်းပဵၼ်ၽူႈၼမ်း ပေႃးႁဝ်းပဵၼ်ၽူႈဢွၼ်ႁူဝ်ၼႆႉ ထူမ်ႇၼမ်ႉလၢႆးၼႆႉ ႁဝ်းတွင်ႈထူမ်ႇဢဝ်ၼႂ်းၸေႈ လႄႈၵေႃႈ ႁေႃႇလီလီ ၵႂႃႇပႅတ်ႈတီႈယုၵ်ႉယၵ်ႉပုၼ်ႉၼႃႇ။ ႁဵတ်းၸိူင်ႉၼၼ်ၼေႃႈ။ ၽီတူဝ်ၽီၶိင်း ပဵၼ်ၽၢင်ႁၢင်ႈသထေးၶိုၼ်ႈမႃးၼႃႇ။ ၵမ်းၼႆႉ ႁဝ်းၸႂ်ႉမၢႆၽူင်းလီယဝ်ႉ ႁဝ်းမီးမၢႆၽူင်းလီယဝ်ႉ ႁဝ်းတေလႆႈၵမ် လႆႈၵမ်ထႅင်ႈလၢႆးၼိုင်ႈ။ လၢႆးၼႆႉသမ်ႉ ပေႃးၼင်ႈဢုပ်ႇပိူၼ်ႈၼႃႇ ပေႃးၼင်ႈဢုပ်ႇပိူၼ်ႈ ၼင်ႈဢုပ်ႇၽႂ်ၵေႃႈယဝ်ႉ ၼင်ႈဢုပ်ႇၵူၼ်းလူင်ၵေႃႈယဝ်ႉ ၼင်ႈဢုပ်ႇမေးၵေႃႈယဝ်ႉ ၼင်ႈဢုပ်ႇလၢႆးၵေႃႉၵေႃႈယဝ်ႉ တေဢမ်ႇလႆႈသၼ်ႇတိၼ်သၼ်ႇၶႃလႃးလႃးၼႃႇ။ တေဢမ်ႇလႆႈသၼ်ႇတိၼ်သၼ်ႇၶႃလႃးလႃး။ ပေႃးသၼ်ႇတိၼ်သၼ်ႇၶႃၼႆႉ ငိုၼ်းၶမ်းၼႆႉႁူဝ်ႈၶႃႈ။ မၼ်းမိူၼ်ၸိူင်ႉတူၼ်ႈငိုၼ်းၼႃႇ တူၼ်ႈမၢၵ်ႇမႆႉၼႆႉၼႃႇ မိူၼ်တူၼ်ႈမၢၵ်ႇမႆႉဢႃႉ ပေႃးၵႂႃႇသၼ်ႇတူၼ်ႈၼႆႉ မၢၵ်ႇမၼ်းႁူင်ႈပုၵ်ႉပုၵ်ႉပၵ်ႉပၵ်ႉၼႃႇ။ တူၼ်ႈမၢၵ်ႇၸွၵ်း မိူင်းႁဝ်းၼၼ်ႉ တူၼ်ႈမၢၵ်ႇၸွၵ်း တူၼ်ႈမၢၵ်ႇဝၢၼ် တူၼ်ႈမၢၵ်ႇမႆႉ မၢၵ်ႇမၢၼ်ႉ မၢၵ်ႇမူၼ်ႈ ပေႃးႁဝ်းၶိုၼ်ႈလႆႈ ႁဝ်းၵႂႃႇသၼ်ႇတူၼ်ႈၼၼ်ႉ သၼ်ႇႁႅင်းႁႅင်းၼႆ မၢၵ်ႇမၼ်းၵေႃႈႁူင်ႈလူင်းမႃး။ ၼၼ်ႉပဵၼ်ထမ်ႇမၸၢတ်ႈ ထမ်ႇမၸၢတ်ႈ ပဵၼ်ဝႃႈ ဢၼ်ၼၼ်ႉလႄႈတူဝ်ယၢင်ႇ ဢၼ်ၼၼ်ႉလႄႈတူဝ်တႅၵ်ႈ ဢၼ်ၼၼ်ႉလႄႈပုင်ႇၸၢမ်ႇမၼ်း။ သူၸဝ်ႈၸႂ်ႉသတိပိင်ႇၺႃႇႁႂ်ႈဝူၼ်ႉတူၺ်းလႃႈ။ ပေႃးမၢၵ်ႇမႆႉသုၵ်းၼိူဝ်တူၼ်ႈ ႁဝ်းၶိုၼ်ႈဢဝ်ဢမ်ႇလႆႈ ႁဝ်းၵႂႃႇၶွၼ်းတူၼ်ႈမၼ်းၼၼ်ႉ ႁူင်ႈပုၵ်ႉပုၵ်ႉပၵ်ႉပၵ်ႉၼၼ်ႉ။ သူၸဝ်ႈၸႂ်ႉသတိ ၸႂ်ႉသတိပိင်ႇၺႃႇ ဝူၼ်ႉတူၺ်း ၸဵၼ်းၸႃးတူၺ်း ဝူၼ်ႉၸွမ်း ၸဵၼ်းၸႃးၸွမ်း ၼႂ်းလေႃးၵၼႆႉ ပိူၼ်ႈပဵၼ်သထေးၼႆႉ ပိူၼ်ႈႁဵတ်းႁိုဝ်ယူႇ ပိူၼ်ႈယူႇၸိူင်ႉႁိုဝ် ပိူၼ်ႈလၢတ်ႈၸိူင်ႉႁိုဝ် ပိူၼ်ႈၵႂႃႇၸိူင်ႉႁိုဝ် ပိူၼ်ႈပႆၸိူင်ႉႁိုဝ် ပိူၼ်ႈၼုင်ႈၸိူင်ႉႁိုဝ် သထေးၶဝ်ၼၼ်ႉ ပိူင်ယူႇ ပိူင်ၵိၼ် ပိူင်လၢတ်ႈ ပိူင်ၸႃ ပိူင်ႁဵတ်း ပိူင်သၢင်ႈ ၶဝ်မီးႁင်းၶဝ် သထေးၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၽႂ်ၵေႃႈၶႂ်ႈပဵၼ်သထေး ၵူၼ်းၵူႈၵေႃႉၵေႃႈၶႂ်ႈပဵၼ်သထေး။ ၶဝ်ဢဝ်လွင်ႈတိူၼ်းပၼ်သတိၼႃႇ တီႈလႂ်ၵေႃႈႁဵၼ်းမႃးသေလႄႈ ၶိုၼ်းတေႃႇတႆႇၶႆႈၼႄ ပေႃႈမႄႈပီႈၼွင်ႉႁဝ်းၶဝ်ၼႃႇ။ ၼႂ်းၵႃႇၼ ၵူၼ်းၸၢႆးတႆးႁဝ်း ၼင်ႈယႃႇပေသၼ်ႇၶႃၼႃႇ၊ ၼင်ႈယႃႇပေသၼ်ႇၶႃ ယႃႇပေသၼ်ႇတိၼ်။ ပေႃးသၼ်ႇတိၼ်သၼ်ႇၶႃၼႆႉ ၸဝ်ႈႁႃလႆႈငိုၼ်းမႃးၵေႃႈ ၶိုၼ်းႁူင်ႈ ၶိုၼ်းတူၵ်း ၶိုၼ်းၵႂႃႇသဵင်ႈ ၸဝ်ႈဢမ်ႇပဵၼ်သထေးၼႃႇ။ ၵေႃႈၼင်ႇႁိုဝ်ၸဝ်ႈႁဝ်း ၸဝ်ႈၵဝ်ႇတေပဵၼ်သထေးၼႃႇ ယႃႇပေသၼ်ႇၶႃ ယႃႇပေသၼ်ႇတိၼ်ၼႃႇ၊ ယႃႇပေသၼ်ႇၶႃ ယႃႇပေသၼ်ႇတိၼ်။ လႄႈၵေႃႈ ၼႂ်းႁိူၼ်းယႃႇပေၽိဝ်လူမ်းၼႃႇ၊ ၼႂ်းႁိူၼ်းယႃႇပေၽိဝ်လူမ်း။ ၵူၼ်းၸၢႆးတႆးႁဝ်း ၵူႈၵေႃႉႁဝ်းတွင်းဝႆႉ ႁဝ်းႁူႉဝႆႉ၊ ၼႂ်းႁိူၼ်းယႃႇပေၽိဝ်လူမ်း။ ၼႂ်းႁိူၼ်းၼႃႇ ၼႂ်းႁိူၼ်း ႁိူၼ်းၽႂ်ၵေႃႈယဝ်ႉ ႁိူၼ်းပိူၼ်ႈၵေႃႈယဝ်ႉ ႁိူၼ်းႁဝ်းယႃႇပေၽိဝ်လူမ်း။ ၽိဝ်လူမ်းၼႆႉၵေႃႈ ပဵၼ်ၵူၼ်းဢမ်ႇမၼ်ႈၶူင်းၶဝ်ဝႃႈ၊ ပဵၼ်ၵူၼ်းဢမ်ႇမၼ်ႈၶူင်း ဢမ်ႇမၼ်ႈၵိုမ်း၊ ႁဵတ်းသင်ၵေႃႈဢမ်ႇႁဵတ်းတႄႉ၊ ႁဵတ်းယဝ်ႉ ႁဵတ်းမဵဝ်းပႆႇယဝ်ႉ ၶႂ်ႈၵႂႃႇႁဵတ်းထႅင်ႈမဵဝ်း၊ ႁဵတ်းမဵဝ်းပႆႇယဝ်ႉ ၶႂ်ႈၵႂႃႇႁဵတ်းထႅင်ႈမဵဝ်း။ ၸႂ်ၶႂ်ႈၵႂႃႇတၢင်း ၶႂ်ႈၵႂႃႇတၢင်း ယူႇႁိုင်ၵေႃႈ ယူႇၵႃႈလႂ်ၵေႃႈဢမ်ႇႁိုင် ၶႂ်ႈၶၢႆႉၶႂ်ႈပၢႆႈ ႁဵတ်းသင်ၵေႃႈ ႁဵတ်းပႆႇမဵဝ်းပႆႇယဝ်ႉ ၶႂ်ႈႁဵတ်းထႅင်ႈမဵဝ်းၼၼ်ႉၼႃႇ။ ပိူၼ်ႈဝႃႈ ၸႂ်ဢမ်ႇမၼ်ႈၵိုမ်းၼႃႇ။ ၼႃႇ လၢႆးတီႈပဵၼ်သထေးၼႃႇ လၢႆးတီႈပဵၼ်ၵူၼ်းမီးပၵ်းမီးပိူင်မၼ်းၼႃႇ။ လၢတ်ႈၵေႃႈလၢတ်ႈလီလီ ႁဵတ်းၵေႃႈႁဵတ်းလွင်ႈဢၼ်မႅၼ်ႈမၼ်း လၢတ်ႈလီႁဵတ်းလီဝူၼ်ႉလီၼႃႇ။ လႄႈၵေႃႈ တီႈၼွၼ်းႁဝ်းၼၼ်ႉ ပေႃးႁဝ်းၼွၼ်း သူၸဝ်ႈၸဵၼ်းၸႃးတူၺ်းလူး၊ ႁဝ်းၼွၼ်း ႁဝ်းလပ်းလူင်းၵႂႃႇၼႆႉ တင်ႈတႄႇ 8 မူင်းၼႆႉၼႃႇ၊ 8 မူင်းတေႃႇထိုင်မိူင်းလႅင်းၼႆႉ လပ်းယူႇတီႈတီႈၼွၼ်းၼႃႇ။ ႁဝ်းၸႂ်ႉၶၢဝ်းယၢမ်းမၼ်းႁိုင်ဝႃႈႁိုင်ဢႃႈ၊ ႁဝ်းယူႇၵပ်းတီႈၼွၼ်းႁဝ်းၼႃႇ။ သထေးၶဝ်ၼႆႉ ႁဵတ်းၸိူင်ႉႁိုဝ်ၼႆဝႃႈ၊ သထေးၶဝ်ၼႆႉ တီႈၼွၼ်းၶဝ်ၼႆႉ တီႈၼွၼ်းသထေးၼႃႇ ၶႅမ်ႉၵေႃႈယဝ်ႉ ဢမ်ႇၶႅမ်ႉၵေႃႈယဝ်ႉ ပေႃးၶဝ်ၼွၼ်းတိုၼ်ႇမႃးၼႆႉ ၶဝ်ဢမ်ႇလုၵ်ႉၵမ်းလဵဝ်၊ သထေးၼႆႉ ၶဝ်ဢမ်ႇလုၵ်ႉၵမ်းလဵဝ်။ သထေးၶဝ်ႁဵတ်းႁိုဝ်၊ သထေးၶဝ်တိုၼ်ႇ ပေႃးတိုၼ်ႇယဝ်ႉၵေႃႈ တူင်ႉၶႅၼ် တူင်ႉၶႃ မိုၼ်းတႃ လပ်းတႃ မိုၼ်းတႃ လပ်းတႃ မိုၼ်းတႃ တူဝ်ၶိင်းတင်းသဵင်ႈၼၼ်ႉ တိုၼ်ႇယူႇၼႂ်းတီႈၼွၼ်းၼၼ်ႉ။ မိူဝ်ႈတိုၼ်ႇယဝ်ႉၼႆ ပေႃးတေလုၵ်ႉဢဝ်ႁေၼႆ မိူဝ်ႈၸမ်တေလုၵ်ႉတႄႉတႄႉယဝ်ႉၼႆၵေႃႈ ပေႃးတိုၼ်ႇၶိုၼ်ႈမႃးတေလုၵ်ႉဢဝ်ၼႆၵေႃႈ ဢဝ်မိုဝ်းၼႆႉယိပ်းမွၼ်ႁူဝ်ဝႃႈ ၶွပ်ႈၸႂ်ၼႃႈ ၵျေးၸူးယႂ်ႇၼႃႈ လႆႈဢိင်မႃးတင်းၶိုၼ်းၼႃႈ မွၼ်ႁူဝ်ၼႃႈ ယိပ်းႁေလၢတ်ႈ။ ၽႃႈၵၢင်ယုင်းၵေႃႈမိူၼ်ၵၼ် လၢတ်ႈဝႃႈ ၽႃႈၵၢင်ယုင်း ၶွပ်ႈၸႂ်ၼႃႈ ၵျေးၸူးယႂ်ႇၼႃႈ။ ၽႃႈၵၢင်ယုင်းၼႆႉ ၵျေးၸူးယႂ်ႇၼႃႈ ၵၢင်ယုင်း ဢမ်ႇပၼ်ယုင်းမႃးၶူပ်းၶႃႈ ႁႄႉပၼ်ၶႃႈတင်းၶိုၼ်း ၶွပ်ႈၸႂ်ၼႃႈ ၶွပ်ႈၶုၼ်းၼႃႈ ၵျေးၸူးတၢင်ႇ ၵျေးၸူးတၢင်ႇၼႃႈ ၽႃႈၵၢင်ယုင်းၼႃႈ ၵျေးၸူးတၢင်ႇ ပဵၼ်ၵမ်းမဵဝ်းၵမ်းမဵဝ်း ဢဝ်မိုဝ်းႁဝ်းၵႂႃႇယိပ်းသႂ်ႇသေ ယိပ်းမွၼ်ႁူဝ် ၵေႃႈ ၵျေးၸူးတၢင်ႇမွၼ်ႁူဝ် ၶွပ်ႈၶုၼ်းမွၼ်ႁူဝ် ၶွပ်ႈၸႂ်ၼႃႈမွၼ်ႁူဝ်။ ယိပ်းၽႃႈၵၢင်ယုင်းၵေႃႈ ၶွပ်ႈၸႂ်ၼႃႈၽႃႈၵၢင်ယုင်း ၶွပ်ႈၶုၼ်းၼႃႈၽႃႈၵၢင်ယုင်း ၵျေးၸူးယႂ်ႇၼႃႈၽႃႈၵၢင်ယုင်း။ တင်းၶိုၼ်းတီႈၵဝ်ၶႃႈလပ်းၵႂႃႇၼႆႉ သူၸဝ်ႈၼႆႉပႂ်ႉပၼ်ၶႃႈ ယုင်းၶူပ်းၶႃႈ။ ပေႃးမီးၽႃႈႁူမ်ႇၵေႃႈ ၶွပ်ႈၶုၼ်းၽႃႈႁူမ်ႇၼႃႈ တီႈႁူမ်ႇႁႃႈ ႁူမ်ႇတူဝ်ၶႃႈလႆႈဢုၼ်ႇတင်းၶိုၼ်းၼႃႈ။ ပေႃးမီးၵူႇၼွၼ်းၼႆၵေႃႈ ယိပ်းၵူႇၼွၼ်းႁေလၢတ်ႈ။ မိူဝ်ႈႁဝ်းတိုၵ်ႉတေလုၵ်ႉၼၼ်ႉ ႁဝ်းတိုၵ်ႉၼွၼ်းယူႇ တႄႇႁဝ်းလၢတ်ႈၼႂ်းၸႂ်ႁဝ်းၼႃႈ ဝႃႈၼႂ်းၸႂ်ၵူၺ်း ဝႃႈၼႂ်းၸႂ်ၵူၺ်း လၢတ်ႈၵူႈမဵဝ်းၵူႈမဵဝ်း ၶွပ်ႈၶုၼ်းၼႃႈ ၵျေးၸူးယႂ်ႇၼႃႈ ၵျေးၸူးတၢင်ႇၼႃႈ ၶွပ်ႈၸႂ်ၼႃႈ ဝႃႈတင်းၶဝ် မိူၼ်လၢတ်ႈတေႃႇၶဝ်ၼၼ်ႉ။ ပေႃးမီးမေး ပေႃးမီးၽူဝ်ၼႃႈ ၵူၼ်းယိင်းၵေႃႈဝႃႈၸိူင်ႉၼၼ် ၵူၼ်းၸၢႆးၵေႃႈဝႃႈၸိူင်ႉၼၼ် ၶွပ်ႈၸႂ်ၼႃႈ ၶွပ်ႈၶုၼ်းၼႃႈ ၵျေးၸူးယႂ်ႇၼႃႈ ၶႃႈယင်းမီးၵုသူဝ်ႇလီ ၵၢမ်ႇလီ ၶႃႈယင်းၵျူဝ်ႇလီ လၢပ်ႈလီ ၵုသူဝ်ႇၵၢမ်ႇၶႃႈလီ ၶႃႈမီးၵေႃႉႁၵ်ႉလီလီ ၼွၼ်းယူႇႁိမ်းၶႃႈ။ ႁဝ်းၵေႃႈဢမ်ႇလူဝ်ႇၵႂႃႇတိူဝ်ႉမၼ်း ႁဝ်းၵေႃႈဢမ်ႇလူဝ်ႇၵႂႃႇယႃႉမၼ်း မၼ်းလပ်းၵေႃႈ ပွႆႇလပ်းႁင်းမၼ်းၼႃႈ။ ပေႃးႁဝ်းဝႃႈၸေးယဝ်ႉ ႁဝ်းၶွပ်ႈၶုၼ်းၸေးယဝ်ႉ ၶွပ်ႈၶုၼ်းၼႃႈ ၶွပ်ႈၸႂ်ၼႃႈ ၵျေးၸူးတၢင်ႇၼႃႈ ဝႃႈၸိူင်ႉၼႆ။ ဢူဝ်ႈ ႁဝ်းဝႃႈၸေးၼႆႉ ႁဝ်းဝႃႈၸေးၸေး ဢၼ်မီးတီႈၼွၼ်းႁဝ်းၼၼ်ႉ ႁဝ်းၸင်ႇၵွႆႈလုၵ်ႉမႃး။ ပေႃးလုၵ်ႉမႃးၼႆႉ ၸင်ႇၵွႆႈၵႂႃႇၵိၼ်ၼမ်ႉၼႃႇ၊ ၵိၼ်ၼမ်ႉဢုၼ်ႇၵတ်းႁႂ်ႈ ၵိၼ်ၼမ်ႉဢုၼ်ႇၵတ်း ဢၼ်တူမ်ႈဝႆႉၼၼ်ႉ ၼမ်ႉဢုၼ်ႇသုၵ်းၼၼ်ႉ ၼမ်ႉဢုၼ်ႇသႂ်သႂ်ၼၼ်ႉ ၵိၼ်ၼမ်ႉဢုၼ်ႇၵတ်း။ ပေႃးၵိၼ်ၼမ်ႉဢုၼ်ႇၵတ်း ပေႃးၵိၼ်ၼမ်ႉဢုၼ်ႇၵတ်းယဝ်ႉ ၸင်ႇၵွႆႈၵႂႃႇလၢင်ႉၼႃႈၼႃႇ၊ လၢင်ႉၼႃႈပႅင်းၽၼ်း လၢင်ႉၼႃႈပႅင်းၽၼ်းသေယဝ်ႉ ၸင်ႇၵွႆႈမႃးဝႆႈၽြႃး ၸင်ႇၵွႆႈၵိၼ်ၼမ်ႉထႅင်ႈ။ ပေႃးၵိၼ်ၼမ်ႉမႃး ၸင်ႇၵွႆႈၵိၼ်ၶဝ်ႈထႅင်ႈ။ ပၵ်းပိူင်သထေးၶဝ်ယူႇသဝ်းၼၼ်ႉ ၶဝ်ယူႇၸိူင်ႉၼၼ်ၼႃႇ။ ႁဝ်းၶႃႈလႆႈလဵပ်ႈႁဵၼ်းႁူႉ မိူင်းသထေးၼႆႉ ႁဝ်းၶႃႈမႃးယူႇမိူင်းၼႆႉ ပဵၼ်မိူင်းသထေးၼႃႇ။ ႁဝ်း ၽၢတ်ႇယၢၼ်မိူင်းႁဝ်းမႃး တႄႇမိူဝ်ႈ 1988 ဢႃႉ ႁဝ်းမႃးယူႇမိူင်းသထေး ႁဝ်းၵေႃႈ လႆႈႁဵၼ်းႁူႉ မိူင်းပိူၼ်ႈႁဵတ်းသိုဝ်ႈပဵၼ်သထေး၊ မိူင်းပိူၼ်ႈႁဵတ်းသင်ၵူၼ်းသထေးပဵၼ်ၼမ်၊ ႁဵတ်းသင်ပိူၼ်ႈပဵၼ်သထေးၵၼ်၊ ငိုၼ်းၼမ်ၶမ်းၼမ် ႁဵတ်းသင်ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ႁဝ်းၵေႃႈလဵပ်ႈႁဵၼ်းၵမ်းမဵဝ်းၵမ်းမဵဝ်းၼႃႇ၊ လဵပ်ႈႁဵၼ်းတူၺ်းၵူႈမဵဝ်းၵူႈမဵဝ်း။ ပေႃးႁဝ်းႁူႉယဝ်ႉၼႆၵေႃႈ ႁဝ်းဢဝ်မႃးလၢတ်ႈၼႄၶိုၼ်းပီႈၼွင်ႉတႆးႁဝ်း၊ ႁႂ်ႈပီႈၼွင်ႉတႆးႁဝ်း ႁႂ်ႈပဵၼ်သထေး၊ ႁႂ်ႈမိူင်းတႆးႁဝ်းၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမိူင်းတႆးႁဝ်းၵတ်းယဵၼ်၊ ႁႂ်ႈမိူင်းတႆးႁဝ်းၵျေႃႇၸႂ်သိူဝ်းၸႂ်ၼႃႇ၊ ႁဝ်းၶိုၼ်းမႃးလၢတ်ႈၼႄၵၼ်။ ပေႃးႁဝ်းၶႃႈႁူႉႁေဢမ်ႇလၢတ်ႈ၊ ပေႃးႁဝ်းၶႃႈမေႃႁေဢမ်ႇလၢတ်ႈၼႆ၊ ပေႃးႁဝ်းထဝ်ႈၵႂႃႇတၢႆၵႂႃႇၼႆ မၼ်းၵေႃႈႁၢႆၵႂႃႇၶိုၼ်းၸွမ်း ၵႂႃႇပဵၼ်လိၼ်ၶိုၼ်းၵူၺ်းၼေႃႈ။ ဢၼ်တီႈၼႂ်းၵမ်ႇၽႃႇၼႆႉ ဢၼ်တီႈဢမ်ႇလူႉဢမ်ႇလႅဝ်သေပွၵ်ႈတႄႉ လွႆၼႃႇ လွႆသုင် မႄႈၼမ်ႉၼႃႇ ၶဵင်ႇၵမ်ႇၽႃႇ။ မႄႈၼမ်ႉဢၼ်လႆၼႆႉၵေႃႈ မၼ်းၵေႃႈလႆယူႇႁင်းမၼ်းၶဵင်ႇၵမ်ႇၽႃႇ။ လွႆလူင်သုင်သုင်ၼႆႉၵေႃႈ မၼ်းၵေႃႈတင်ႈယူႇၶဵင်ႇၵမ်ႇၽႃႇ၊ မၼ်းဢမ်ႇၵႂႃႇလႂ်ၼႃႇ မၼ်းဢမ်ႇလူႉဢမ်ႇလႅဝ်ၼႃႇ မႄႈၼမ်ႉလွႆလူင်ၸိူဝ်းၼၼ်ႉ ၵေႃႈပဵၼ်တူဝ်မီးၸႂ်တင်းသဵင်ႈ ဢမ်ႇဝႃႈသတ်း ဢမ်ႇဝႃႈၵူၼ်း ပေႃးၵိူတ်ႇမႃး ၵေႃႈယႂ်ႇမႃး ပေႃးၵေႃႈယႂ်ႇမႃးၵေႃႈ ၶိုၼ်းထဝ်ႈၵႂႃႇ ထဝ်ႈၵႂႃႇၵေႃႈ ၶိုၼ်းတၢႆၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈဢမ်ႇပႆႇတၢႆၼႆႉ ၽႂ်လႂ်မီးတၢင်းႁူႉၸိူင်ႉႁိုဝ်ၵေႃႈ ဢဝ်ဢွၵ်ႇမႃးလၢတ်ႈၼႄၵၼ် ဢဝ်ဢွၵ်ႇမႃးၶႆႈၼႄၵၼ် ႁႂ်ႈမၼ်းပဵၼ်ၽွၼ်းလီ တႃႇၵူၼ်းဝၼ်းမိူဝ်းၼႃႈ လုၵ်ႈလုၵ်ႈလၢၼ်လၢၼ်ဝၼ်းမိူဝ်းၼႃႈ ႁႂ်ႈၶဝ်လႆႈမႃးဢၢၼ်ႇ လႆႈမႃးတူၺ်း လႆႈမႃးႁူႉ လႆႈမႃးႁၼ် ဢၼ်ႁဝ်းၶႃႈလၢတ်ႈၼႆႉ မၼ်းႁၢႆ၊ ႁဝ်းၶႃႈလၢတ်ႈမိူဝ်ႈၼႆႉၼႆႉ မၼ်းႁၢႆ၊ ၶေႃႈၵႂၢမ်းႁဝ်းၶႃႈလၢတ်ႈၼႆႉ ႁဝ်းၶႃႈတေဢဝ်ဝႆႉၼႂ်းယူႇထုပ်ႉၼႃႇ၊ ဢဝ်ဝႆႉၼႂ်းယူႇထုပ်ႉ။ ၽူႈလႂ်ၽႂ်ၶႂ်ႈထွမ်ႇၼႆၵေႃႈ ၵႂႃႇပိုတ်ႇတူၺ်းၼႂ်းယူႇထုပ်ႉ ၵႂႃႇၽုၺ်ႇတူၺ်းၼႂ်းယူႇထုပ်ႉ၊ မီးၼႂ်းယူႇထုပ်ႉ မီးၼႂ်းယူႇထုပ်ႉႁေၵေႃႈ ၵူၼ်းၵေႃႉလႂ်ၵိူတ်ႇၶိုၼ်ႈမႃးဝၼ်းမိူဝ်းၼႃႈ လုၵ်ႈလုၵ်ႈလၢၼ်လၢၼ် ၶဝ်တေၵႂႃႇၶဝ်ႈတူၺ်းၼႃႇ ဢၼ်ႁဝ်းလၢတ်ႈ